လႆႈယိၼ်းသဵင်ၶႃႈ။ ဢမ်ႇမီးသဵင်မၼ်းၶႃႈၼႃႇ။ ဢေႃႈၶႃႈ ၸင်ႇလႆႈယိၼ်းသဵင်ဢေႃႈၶႃႈ။ ၸင်ႇလႆႈယိၼ်းသဵင် ဢူဝ်ႇၶေႇၶႃႈ။ ထမ်းတူၺ်းၵွၼ်ႇ။ ၸင်ႇလႆႈယိၼ်းသဵင် ယိၼ်းၼႃႇ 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 ယိၼ်းၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ ၶႃႈတေဢဝ် ပပ်ႉၶူးႁဝ်းသွၼ် တၢင်းၶိုၼ်ႈယႂ်ႇၵဝ်ႈၶေႃႈ။ ပေႃးဝႃႈ ၼႂ်းတူဝ်ၵူၼ်းႁဝ်းၼႆႉ ၶူးႁဝ်းၼႆႉ လႆႈထတ်းသၢင်ႁၼ်မႅၼ်ႈ မီးတၢင်းယုပ်ႈယွမ်းၵဝ်ႈမဵဝ်းၼႆၶႃႈဝႃႈ။ ၵူၼ်းႁဝ်းၶႃႈ ပေႃးၽႂ်မီးတၢင်းယုပ်ႈယွမ်းၵဝ်ႈမဵဝ်းၼႆ ႁႂ်ႈဢဝ်ပႅတ်ႈႁေ ႁႂ်ႈလႅၵ်ႈလၢႆႈႁေ။ ပေႃးဝႃႈလဵင်ႉဝႆႉ တၢင်းယုပ်ႈယွမ်းၵဝ်ႈမဵဝ်း ယူႇၼႂ်းတူဝ်ပိူၼ်ႈၼႆၸိုင် ၵူၼ်းၵေႃႉၼၼ်ႉၼႆႉ သမ်ႉပေဝႃႈ ႁဵၼ်းသုင်တၢၼ်ႇႁိုဝ်ၵေႃႈယဝ်ႉ ဢမ်ႇၶိုၼ်ႈယႂ်ႇလႆႈ။ ႁဵၼ်းၸူပ်းတွၵ်ႉတိူဝ်ႇမႃးၵေႃႈ ဢမ်ႇၶိုၼ်ႈယႂ်ႇလႆႈ။ ပေႃႈမႄႈပၼ်ငိုၼ်းဢလၢင်း 200 လၢၼ်ႉ 500 လၢၼ်ႉၵေႃႈ ဢမ်ႇပဵၼ်သထေးလႆႈ။ ၵွပ်ႈပိူဝ်ႈဝႃႈ မီးတၢင်းယုပ်ႈယွမ်းၼႂ်းတူဝ်ၼႆၶႃႈ။ တၢင်းယုပ်ႈယွမ်းၼႂ်းတူဝ်ၵူၼ်းႁဝ်းၼႆႉ မီးၵဝ်ႈမဵဝ်းၼႃႇ မီးၵဝ်ႈမဵဝ်း။ ၵူၺ်းၵႃႈ ပေႃးဢၢၼ်ႇတင်းၵဝ်ႈမဵဝ်းၼႆ မၼ်းၼမ်ၼႃႇ။ မိူဝ်ႈၼႆႉ ၶႃႈတေထွၼ်ဢွၵ်ႇမႃး သၢမ်မဵဝ်း။ သၢမ်မဵဝ်း ဢၼ်သြႃႇႁဝ်းတႅမ်ႈဝႆႉၼၼ်ႉ ပေႃးၽႂ်မီးၼႆၵေႃႈ ႁႂ်ႈဢဝ်ပႅတ်ႈႁေၶႃႈၼေႃႈ။ လႅၵ်ႈလၢႆႈ တႃႇၶိုၼ်ႈယႂ်ႇမႂ်ႇသုင် ႁင်းၽႂ်ႁင်းမၼ်းၶႃႈ။ ၵူၼ်းဢၼ်တႅမ်ႈပပ်ႉ ပၼ်တၢင်းႁူႉၵူၼ်းၼႆႉ ၸိုဝ်ႈဝႃႈ သြႃႇ ၼပူဝ်ႇလီႇယၼ်ႇ ႁိဝ်း။ မၼ်းၸဝ်ႈတႅမ်ႈပပ်ႉ ပၼ်တၢင်းႁူႉၵူၼ်း ႁႂ်ႈၵူၼ်းႁဝ်း လႆႈတၢင်းႁူႉ လႆႈၶိုၼ်ႈယႂ်ႇမႂ်ႇသုင်။ ၼႂ်းတူဝ်ၵူၼ်းႁဝ်းၶႃႈၼႆႉ မီးတၢင်းယုပ်ႈယွမ်းၵဝ်ႈမဵဝ်း ၵမ်ႈၼမ်လႆႈႁၼ်ၸိူင်ႉၼႆ။ ၵူၺ်းၵႃႈ မိူဝ်ႈၼႆႉ တေၵဵပ်းဢဝ်မႃးပၼ် သၢမ်မဵဝ်း။ သင်ဝႃႈ ၽႂ်မီးသၢမ်မဵဝ်းၼႆ ႁႂ်ႈလႅၵ်ႈလၢႆႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ၵူၼ်းၵေႃႉဢၼ် ႁဵတ်းၵၢၼ်သင်ၵေႃႈ ဢမ်ႇႁဵတ်းႁိုင်၊ ႁဵတ်းၵၢၼ်သင်ၵေႃႈ ဢမ်ႇမီးတၢင်းယိူၼ်ႉၵၼ်ႈ။ ပေႃးယၢပ်ႇမႃးၵေႃႈ ဢမ်ႇယိူၼ်ႉလႆႈ ဢမ်ႇယိူၼ်ႉၵၼ်ႈ၊ ဢမ်ႇမီးၶၼ်ႇတီႇပႃႇရမီႇ၊ လွင်ႈယိူၼ်ႉၵၼ်ႈ ဢမ်ႇပဵင်းပေႃး။ မိူဝ်ႈၶႂ်ႈႁဵတ်းတႄႉ ၶႂ်ႈႁဵတ်းၼႃႇ၊ ပေႃးႁဵတ်းသေယဝ်ႉလႄႈ သင်လွင်ႈယၢပ်ႇၽိုတ်ႇမႃးထိုင် လွင်ႈတုၵ်ႉၶမႃးထိုင် မၼ်းၵေႃႈဝူၼ်ႉတႃႇတေလႅၵ်ႈလၢႆႈ လႅၵ်ႈၵၢၼ်မၼ်း ၶၢႆႉမဵဝ်းမၼ်း။ ပေႃးလႅၵ်ႈလၢႆႈၸိူင်ႉၼႆ ၵူၼ်းၵေႃႉၼၼ်ႉ လွင်ႈယိူၼ်ႉၵၼ်ႈမၼ်းပဵင်းပေႃး။ ပေႃးၽႂ်ဢမ်ႇမီးတၢင်းယိူၼ်ႉၵၼ်ႈ ပေႃးၼႆၸိုင် ၵၢၼ်သင်ၵေႃႈယဝ်ႉ တေဢမ်ႇထိုင်တီႈလႆႈ။ ႁဵတ်းၼိုင်ႈၵမ်းသေလႄႈ လႅၵ်ႈလၢႆႈ၊ ႁဵတ်းဢမ်ႇႁိုင်ဢမ်ႇၼၢၼ်းသေလႄႈ လႅၵ်ႈလၢႆႈ၊ ႁဵတ်းဢမ်ႇၶၢဝ်းယၢဝ်းသေလႄႈ လႅၵ်ႈလၢႆႈ ပေႃးၼႆၸိုင် ၵၢၼ်သင်ၵေႃႈယဝ်ႉ တေဢမ်ႇထိုင်ယွတ်ႈထိုင်ပၢႆလႆႈၶႃႈ။ ၵူၼ်းဢၼ်မီးတၢင်းဢၵျၢင်ႉၸိူင်ႉၼႆၼႆႉ မၼ်းႁဵတ်းၵၢၼ်သင်ၵေႃႈ မၼ်းဢမ်ႇဢွင်ႇလႆႈၶႃႈ။ ႁဵတ်းၵၢၼ်သင်ၵေႃႈ ဢမ်ႇႁဵတ်းႁိုင်။ ပေႃးၺႃးတၢင်းယၢပ်ႇၽိုတ်ႇ ဢမ်ႇႁႃတၢင်းၵႄႈၶႆ ႁူႉႁႃတၢင်းပၢႆႈ တၢင်းငိူင်ႉ တၢင်းဝႄႈၵူၺ်း။ ပေႃးၸိူင်ႉၼႆၸိုင် ၵူၼ်းၵေႃႉၼႆႉ ႁဵတ်းၵၢၼ်သင်ၵေႃႈ မၼ်းတေဢမ်ႇဢွင်ႇ။ ပေႃးႁဝ်းၶႃႈႁဵတ်းသင်ၵေႃႈယဝ်ႉ ႁဝ်းလူဝ်ႇလႆႈႁဵတ်းတႄႉတႄႉ ဢဝ်ၼူၵ်ႇတိုဝ်း ႁဵတ်းၵႂႃႇတိၵ်းတိၵ်း။ ၵႂၢမ်းၼႂ်းလိၵ်ႈတႄႉ ၶဝ်ဝႃႈ ယိူၼ်ႉၵၼ်ႈ ၶၼ်ႇတီႇ သိုပ်ႇႁဵတ်းၵႂႃႇတိၵ်းတိၵ်း။ ၵၢၼ်ဢၼ်ႁဝ်းႁဵတ်းၼၼ်ႉ မၼ်းမိူၼ်ၵူၼ်းပႆ ၼႂ်းၶၢဝ်းယႃႇသီႇဢုတုၽႃႉၽူၼ် ၶၢဝ်းမႆႈ လႅတ်ႇမႆႈၵေႃႈ ပႆၵႂႃႇ မၼ်းတေၵႂႃႇၺႃးၶၢဝ်းၽူၼ်၊ ၶၢဝ်းၽူၼ်ၵေႃႈ သိုပ်ႇပႆၵႂႃႇ မၼ်းတေၵႂႃႇၺႃးၶၢဝ်းၵတ်း၊ သိုပ်ႇလႅၵ်ႈလၢႆႈၵႂႃႇ ၸွမ်းယႃႇသီႇဢုတုၽႃႉၽူၼ်သေလႄႈ ႁဵတ်းၵႂႃႇ။ ၵူၼ်းႁဝ်းၶႃႈ ယူႇၼႂ်းမိူင်းၵူၼ်းၵေႃႈ လွင်ႈမႆႈ လွင်ႈၵတ်း လွင်ႈၵျေႃႇ လွင်ႈတုၵ်ႉ မၼ်းမီးၸွမ်းၵၼ်။ ႁဝ်းၶႃႈႁဵတ်းသင်ၵေႃႈ ပေႃးႁဝ်းသိုပ်ႇႁဵတ်းတိၵ်းတိၵ်း မၼ်းတိုၼ်းတေဢွင်ႇ။ ယႃႇပေဝႄႈ ယႃႇပေပၢႆႈ ယႃႇပေၶၢႆႉ ယႃႇပေလႅၵ်ႈ ၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉ ပေႃးၶႂ်ႈဢွင်ႇမၢၼ် ၼႂ်းၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် ၵူၼ်းဢၼ်မီးၸႂ်ဢမ်ႇၼႃႇလူဝ်ႇပိူၼ်ႈ ပေႃးႁၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ဢမ်ႇၼႃႇလူဝ်ႇ၊ ပေႃးႁၼ်ပိူၼ်ႈလႆႈလီလိူဝ်ႁဝ်း ဢမ်ႇၼႃႇလူဝ်ႇ၊ ပေႃးႁၼ်ပိူၼ်ႈမၢၵ်ႈမီးလိူဝ်ႁဝ်း ဢမ်ႇၼႃႇလူဝ်ႇ၊ ပေႃးႁၼ်ပိူၼ်ႈႁူႉလိူဝ်ႁဝ်း ဢမ်ႇၼႃႇလူဝ်ႇ။ ၵူၼ်းမီးၸႂ်ဢမ်ႇၼႃႇလူဝ်ႇၼႆႉ ၵူၼ်းၸိူဝ်းၼႆႉၼႆႉ ႁဵၼ်းလိၵ်ႈမႃးၸူပ်းတွၵ်ႇတိူဝ်ႇၵေႃႈ ဢမ်ႇထူးသင် ဢမ်ႇမီးလွင်ႈသင် ဢမ်ႇပၼ်ၽွၼ်းလီၵူၼ်းႁဝ်းသင်။ ၵူၼ်းဢၼ်မီးၸႂ်ဢမ်ႇၼႃႇလူဝ်ႇပိူၼ်ႈၼႆႉ ပဵၼ်သထေးၵေႃႈ ဢမ်ႇပဵၼ်တီႈပိုင်ႈပိူၼ်ႈ၊ ပဵၼ်ၵူၼ်းမီးပိင်ႇၺႃႇၵေႃႈ ဢမ်ႇပၼ်ၽွၼ်းလီပိူၼ်ႈ၊ ပဵၼ်ၵူၼ်းၸိူင်ႉႁိုဝ်ၵေႃႈယဝ်ႉ ၶဝ်ၵူၼ်းၸိူဝ်းၼႆႉၼႆႉ ၶဝ်ဢမ်ႇပႃးႁဝ်းၶိုၼ်ႈယႂ်ႇ မၼ်းၵေႃႈဢမ်ႇဢွင်ႇၶႃႈ၊ ၼႃႈၵၢၼ်မၼ်းၵေႃႈဢမ်ႇဢွင်ႇ ၵွပ်ႈပိူဝ်ႈမၼ်းမီးၸႂ်ဢမ်ႇၼႃႇလူဝ်ႇပိူၼ်ႈ၊ သီႇၵေႇ သႄႉသွမ်းပိူၼ်ႈ ဢမ်ႇၼႃႇလူဝ်ႇပိူၼ်ႈ။ ၵူၼ်းၸိူင်ႉၼႆၼႆႉ ၶဝ်ဢမ်ႇမီးဝၼ်းဢွင်ႇမၢၼ်လႆႈ ၵွပ်ႈပိူဝ်ႈဝႃႈ ၶဝ်ဢမ်ႇမီးၸႂ်ၵႂၢင်ႈ ၸႂ်ၵႂၢင်ႈ ၸႂ်မဵတ်ႉတႃႇတြႃးၼႆႉ ၶဝ်ဢမ်ႇမီး။ ၵူၼ်းႁဝ်းၼႆႉ ပေႃးဢမ်ႇမီးၸႂ်မဵတ်ႉတႃႇတြႃး မၼ်းဢမ်ႇၶိုၼ်ႈယႂ်ႇလႆႈ။ ၵူၼ်းဢၼ်ၶႂ်ႈၶိုၼ်ႈယႂ်ႇမႂ်ႇသုင် လူဝ်ႇလႆႈမီးၸႂ်မဵတ်ႉတႃႇတြႃး ဢၼ်ၵူၼ်းထႆးပိူၼ်ႈႁွင်ႉဝႃႈ ၶုၼထမ်း၊ ၵႂၢမ်းတႆးႁဝ်းၵေႃႈ ၸႂ်တြႃး ၸႂ်ၽဵင်ႇပဵင်း ၸႂ်ၽႃႇၵၢင်ဝၢင်းၶိုင်ႈ။ ပေႃးမီးၸႂ်တြႃးၼႃႇ ၸႂ်ၽဵင်ႇပဵင်း ၸင်ႇၵွႆႈၶိုၼ်ႈယႂ်ႇ။ ၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသၢမ် ၵူၼ်းၼႆႉ ပိူၼ်ႈဝႃႈ ဢတ်ႉတၼႃႇ၊ ပေႃးမီးၸႂ်ဢတ်ႉတတႄႉ ဢမ်ႇလီၶႃႈ၊ လူဝ်ႇလႆႈလႅၵ်ႈလၢႆႈၶႃႈ။ ၼႂ်းတူဝ်ၽႂ်မီးၵေႃႈ ႁႂ်ႈလႅၵ်ႈလၢႆႈ။ ဢတ်ႉတဢၼ်ဝႃႈၼၼ်ႉ ဢဝ်တူဝ်ၵဝ်ႇဝႃႈၵေႃႉလဵဝ်၊ ဢဝ်တၢင်းႁူႉၸဝ်ႈၵဝ်ႇဝႃႈၵေႃႉလဵဝ်။ ၵဝ်ႁဵၼ်းမႃးသုင်လိူဝ်ပိူၼ်ႈယဝ်ႉ၊ ၵဝ်ႁဵၼ်းသုင်ၼႃႇၼႅၼ်ႈယဝ်ႉ၊ ၵဝ်ႁူႉၼႃႇယဝ်ႉ၊ ၵဝ်ႁူႉလိူဝ်သူယဝ်ႉ၊ ၵဝ်ၵျႃႉလိူဝ်သူယဝ်ႉ၊ ၵဝ်မီးလိူဝ်သူယဝ်ႉ၊ ၸၼ်ႉလိၵ်ႈၵဝ်သုင်လိူဝ်သူယဝ်ႉၼႆ ၵူၼ်းၸိူဝ်းၼႆႉၼႆႉ ဢမ်ႇလီ၊ ပဵၼ်ၵူၼ်းဢမ်ႇလီ။ ပိူၼ်ႈႁွင်ႉဝႃႈ ၵူၼ်းဢတ်ႉတ၊ ၵူၼ်းမီးၸႂ်ဢတ်ႉတ။ ပေႃးၼႂ်းသိုၵ်းႁဝ်းၼႆႉ ႁဝ်းဝႃႈ ပုၵ်ႉၵူဝ်ႇ၊ မီးပုၵ်ႉၵူဝ်ႇၸွႆး၊ မီးၼႃႈတီႈၸွႆး။ ပေႃးၸွႆးၼႆၼႆႉ မၼ်းဢမ်ႇလီ။ ၵူၼ်းႁဝ်းၶႃႈၼႆႉ ဢမ်ႇလူဝ်ႇမီးလွင်ႈၸွႆး၊ ၸပ်းၸွႆး။ ၵူၼ်းၸပ်းၸွႆးၼႆႉ ပေႃးၸပ်းၸွႆးၸိူဝ်ႉၶိူဝ်းမၼ်း ပီႈၼွင်ႉမၼ်းၼႆႉၵေႃႈ ႁၵ်ႉတႄႉ ပီႈၼွင်ႉမၼ်းၼႆႉ ဢမ်ႇႁၵ်ႉပိူၼ်ႈ။ ပိူၼ်ႈၶႂ်ႈပဵၼ်သင်ပဵၼ်၊ ပိူၼ်ႈၶႂ်ႈလူမ်ႉလူမ်ႉ ၶႂ်ႈလုၵ်ႉလုၵ်ႉ ၶႂ်ႈၸဵပ်းၸဵပ်း ၶႂ်ႈတၢႆတၢႆ မၼ်းတူၺ်း မၼ်းတေတူၺ်းဢဝ် ဢၼ်တီႈႁူဝ်မႄႈတိၼ်မၼ်းၵူၺ်း။ ၵူၼ်းမီးၸႂ်ဢတ်ႉတၼႆႉ ပေႃးတူဝ်မၼ်းႁဵတ်းသင်ၼႆ ပိူၼ်ႈတေလႆႈႁဵတ်းၸွမ်းသဵင်ႈသဵင်ႈ။ ပေႃးပိူၼ်ႈမႃးလၢတ်ႈ မၼ်းဢမ်ႇဢဝ်၊ ပေႃးပိူၼ်ႈမႃးသွၼ် မၼ်းဢမ်ႇထွမ်ႇ၊ ပေႃးပိူၼ်ႈမႃးပၼ်သတိ မၼ်းၵေႃႈဢမ်ႇႁဵတ်းၸွမ်း။ ၵူၼ်းၸိူဝ်းၼႆႉ ပိူၼ်ႈႁွင်ႉဝႃႈ မီးၸႂ်ဢတ်ႉတ။ ၵူၼ်းမီးၸႂ်ဢတ်ႉတၼႆႉ ဢမ်ႇၶႅမ်ႉၼႃႇ။ ပိူၼ်ႈမႃးလၢတ်ႈ မၼ်းၵေႃႈဢမ်ႇထွမ်ႇ၊ ပိူၼ်ႈမႃးႁႂ်ႈဝူၼ်ႉမႄး မၼ်းၵေႃႈဢမ်ႇဝူၼ်ႉမႄး၊ ပိူၼ်ႈမႃးပၼ်သတိ မၼ်းၵေႃႈဢမ်ႇႁဵတ်းၸွမ်း။ ၼႆႉပိူၼ်ႈႁွင်ႉဝႃႈ ၸႂ်ဢတ်ႉတ။ ဝႃႈတူဝ်ၵဝ်ႇၼႆႉ ၸၼ်ႉလိၵ်ႈသုင်လိူဝ်ပိူၼ်ႈၼေႃႈ၊ တူဝ်ၵဝ်ႇၼႆႉ တၢင်းႁူႉၼမ်လိူဝ်ပိူၼ်ႈၼေႃႈ၊ တူဝ်ၵဝ်ႇၼႆႉ ၵျႃႉလိူဝ်ပိူၼ်ႈၼေႃႈ၊ ၵဝ်ဢွင်ႇလိူဝ်ပိူၼ်ႈၼေႃႈ၊ ၵဝ်တူဝ်တွၼ်းလိူဝ်ပိူၼ်ႈၼေႃႈ ၼႃႇ။ မီးၸႂ်ဢတ်ႉတၸိူင်ႉၼႆၼႆႉ ဢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး သၢမ်ၶေႃႈၼႆႉ လူဝ်ႇလႆႈၵႄႈၶႆ လႅၵ်ႈလၢႆႈ ႁႂ်ႈပဵၼ်မႃးလွင်ႈလီ။ ၶေႃႈထီႉၼိုင်ႈ ႁႂ်ႈမီးလွင်ႈယိူၼ်ႉၵၼ်ႈ။ မိူၼ်ၼင်ႇႁဝ်းၵႂႃႇၼႂ်းလႅတ်ႇ ၼႂ်းလူမ်း ၼႂ်းၽူၼ် မီးလွင်ႈယိူၼ်ႉၵၼ်ႈ ႁႂ်ႈယူႇၵႂႃႇ ပႃးဢဝ်ၵူၼ်းတၢင်းလင် ႁႂ်ႈလႆႈၸွမ်းၵႂႃႇ ႁွတ်ႈထိုင်တီႈယိူင်းမၢႆၼၼ်ႉ။ ပဵၼ်ႁိုဝ်မႃးၵေႃႈ ယႃႇပေလၢတ်ႈၵႂၢမ်းထွႆ ယႃႇပေလၢတ်ႈၵႂၢမ်းၸႂ်တူၵ်း ယႃႇပေလၢတ်ႈၵႂၢမ်းလႅၵ်ႈလၢႆႈ။ ႁဵတ်းၵေႃႈယႃႇပေႁဵတ်း လၢတ်ႈၵေႃႈယႃႇပေလၢတ်ႈ။ လွင်ႈလႅၵ်ႈလၢႆႈ လွင်ႈထွႆလင် လွင်ႈပိၼ်ႇပႅင်း ဢၼ်တီႈႁူၼ်လင်ၶဝ်ၵွၵ်းၼၼ်ႉ ယႃႇပေႁဵတ်းလႃးလႃး။ လူဝ်ႇပႃးၵၼ် ႁႃတၢင်းႁူႉ ႁႃပိင်ႇၺႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင်။ ၶေႃႈထီႉသွင် ၸႂ်ဢမ်ႇၼႃႇလူဝ်ႇပိူၼ်ႈၼႆႉ ယႃႇပေမီးလႃးလႃး။ သင်ဝႃႈမီးၵေႃႈ မၼ်းပၼ်ၽွၼ်းလီ။ ႁဝ်းလူဝ်ႇလႆႈမီးၸႂ်မဵတ်ႉတႃႇ ၸုင်ၸၼ်ပႃးၵၼ်ၶိုၼ်ႈယႂ်ႇမႂ်ႇသုင်၊ ၸုင်ၸၼ်ပႃးၵၼ်ႁႃတၢင်းႁူႉ၊ ၸုင်ၸၼ်ပႃးၵၼ်ႁႃပိင်ႇၺႃႇ၊ ၸုင်ၸၼ်ၵႂႃႇတၢင်းၼႃႈ ႁႂ်ႈလႆႈၶိုၼ်ႈယႂ်ႇမိူၼ်ပိူၼ်ႈၼႂ်းၵမ်ႇၽႃႇ ၵူႈပၢႆးပၢႆး။ လွင်ႈမၢၵ်ႈမီးၵေႃႈလီ လွင်ႈပိင်ႇၺႃႇၵေႃႈလီ ႁၵ်ႉၵၼ်ၽွမ်ႉၵၼ် ဢွၼ်ႁဵတ်းလွင်ႈလီ ဢွၼ်လၢတ်ႈလွင်ႈလီ ႁဵတ်းၼႄလွင်ႈလီ ပဵၼ်တူဝ်ယၢင်ႇဢၼ်လီ။ ၶေႃႈထီႉသၢမ် ဢတ်ႉတ ယႃႇႁႂ်ႈမီး၊ ပေႃးမီးၵေႃႈပႅတ်ႈ။ ဢတ်ႉတ ဢဝ်တူဝ်ၵဝ်ႇဝႃႈၵေႃႉလဵဝ်၊ တူဝ်ၵဝ်ႇၵျႃႉလိူဝ်ပိူၼ်ႈ၊ တူဝ်ၵဝ်ႇမႅၼ်ႈၵူႈမဵဝ်း၊ တူဝ်ၵဝ်ႇထုၵ်ႇၵူႈမဵဝ်း။ ပေႃးပိူၼ်ႈလၢတ်ႈသမ်ႉဢဝ်၊ ပေႃးပိူၼ်ႈပၼ်သတိသမ်ႉႁဵတ်းၸွမ်း၊ ဢမ်ႇလႅၵ်ႈလၢႆႈၼႆႉ ၸႂ်ဢတ်ႉတၼႆႉ လႅၵ်ႈလၢႆႈ။ သၢမ်ၶေႃႈၼႆႉၶႃႈ ပေႃႈမႄႈပီႈၼွင်ႉၶဝ် ဢၼ်ၼႆႉပဵၼ်သြႃႇ ဢႃႇၸၢၼ်ႇႁဝ်း ၼပူဝ်ႇလီႇယၼ်ႇ ႁိဝ်း တႅမ်ႈဝႆႉလွင်ႈၼႂ်းပပ်ႉ ပၼ်တၢင်းႁူႉၵူၼ်း ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင် တင်းမူတ်းမီးၵဝ်ႈၶေႃႈ ထႅင်ႈႁူၵ်းၶေႃႈ ၵွႆႈမႃးဢုပ်ႇတီႈလင်ၶႃႈၼေႃႈ။ မိူဝ်ႈၼႆႉၵေႃႈ ဢုပ်ႇၵၼ်လွင်ႈလႅၵ်ႈလၢႆႈသၢမ်ၶေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးပိင်ႇၺႃႇၼမ်ၼမ် ႁႂ်ႈလႆႈတၢင်းႁူႉၼမ်ၼမ်လႄႈ ႁၵ်ႉၵၼ်ၽွမ်ႉၵၼ် ၸွႆႈၵၼ် ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင် ပုၼ်ႈတႃႇမၢၵ်ႈမီး။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။